မႂ်ႇသုင်ၵၼ်တဵမ်ၸဝ်ႉၶႃႈၼႃႈ။ မိူဝ်ႈၼႆႉၵေႃႈ ပဵၼ်ထႅင်ႈဝၼ်းၼိုင်ႈ တီႈႁဝ်းတေလႆႈမႃးႁူပ်ႉထူပ်းၵၼ်ၼႆၶႃႈၼႃႈ။ ၵေႃႈတႃႇလုၵ်ႈဝႆႉၶႃႈ ႁဝ်းၵေႃႈတေဢၢပ်ႇၼမ်ႉၼႆၵမ်းၼႆၶႃႈၼႃႈ။ ၶႂ်ႈၵတ်းဝႆႉၵေႃႈ ပေႃးဝႃႈႁမ်ႉ တႄႉတႄႉဝႃႈလႆႈဢၢပ်ႇၵမ်းလဵဝ်ဝႆႉ မၼ်းၵတ်းၼႃႇ ဢၢပ်ႇႁိုင်ၶႃႈၼႃႈ။ လႄႈၵေႃႈ ႁႃယႅၵ်ႈတီႈၼွၼ်းၼၼ်ႉ ဝႃႈတၢင်းပီႈၼႆႉ ၼွၼ်းၼိူဝ်ႁိူၼ်းၶႃႈ ၼွၼ်းတၢင်းလၢင်ႁိူၼ်း ၼိုင်ႈၵေႃႉတၢင်ႇၵေႃႉတၢင်ႇၶူၼ်ၼႆၶႃႈၼႃႈၼေႃႈ။ ႁဝ်းၵေႃႈလႆႈၼွၼ်းၸွမ်းၵၼ် ၼႂ်းတီႈၼွၼ်းၶႃႈ တီႈၼႆႈ ၵႃႈၼႆႈၼႆႉ ၼွၼ်းၵႃႈၼႆႈ ၵတ်းလီၼႃႇ ၵၢင်ၶိုၼ်းမႃးၵေႃႈ ၵတ်းလီၼႃႇ။ ဢၼ်ၼႆႉၵေႃႈ တီႈဢၢပ်ႇၼမ်ႉႁဝ်းၼႆႉၶႃႈၼႃႇ။ မၼ်းတေမီးႁွင်ႈၼမ်ႉယူႇၶႃႈ တေမီးႁွင်ႈဢၢပ်ႇၼမ်ႉဝႆႉယူႇၵူၺ်းၼႃႇ။ ၶႃႈဝႃႈ ၶႃႈမႃးဢၢပ်ႇပႅပ်ႇ သၽႃႇဝမၼ်းၼႆႉၶႃႈၼႃႇ ထမ်ႇမၸၢတ်ႈမၼ်းၼႃႇ။ ၶႃႈမႃးယုၵ်ႉဢၼ်ၼႆႉႁဝ်းၵေႃႈ ၼႆႉ ယုၵ်ႉတင်ႈႁႂ်ႈၼႆႉ ယဝ်ႉၵေႃႈ ပိုတ်ႇၼမ်ႉ ယဝ်ႉၵေႃႈ ဢၢပ်ႇႁႂ်ႈၼႆၵူၺ်း။ မၼ်းတေသတူၵ်ႇလီၼႃႇ တေငၢႆႈလီဢိတ်း။ ပေႃးၼႂ်းႁွင်ႈၼမ်ႉၼႆႉ တေတၵ်းဢၢပ်ႇ တၵ်းဢၢပ်ႇဢေႃႈ။ ဢူဝ်ႇၶေႇ ဢၢပ်ႇၼမ်ႉႁႂ်ႈၵမ်း ၵမ်း ႁဝ်းတေၶိုၼ်းၶဝ်ႈၼႂ်းပွႆးၼႆႉၶႃႈၼႃႇ။ ၵေႃႈ မိူဝ်ႈလဵဝ်ၵေႃႈ တိုၵ်ႉမႃးဝႄႉဝႆႉတီႈသႅင်ႇၶဝ်ႈသွႆး တီႈလၢၼ်ႉမႄႈဢွင်ႇၶႃႈၼႃႇ။ ၵမ်းႁဝ်းတိုၵ်ႉလႆႈၶဝ်ႈၼႂ်းပၢင်ပွႆး မိူဝ်ႈလဵဝ်ႁဝ်းဢမ်ႇလႆႈၶဝ်ႈၶႃႈ။ တွင်ႈလႆႈၶဝ်ႈၼႃႇ မႃးဝႄႉၵိၼ်ၼႆႉၶႃႈၼႃႇ။ ယွၼ်ႉပိူဝ်ႈမွၵ်ႇၵုမ်ႇလူင်းသုင်ႁႅင်းၼႃႇၶႃႈ။ ယဝ်ႉၵေႃႈ ႁဝ်းလႆႈၶိုၼ်းၶဝ်ႈလူတူၺ်းၵွၼ်ႇၶႃႈၼႃႇ မိူဝ်ႈလဵဝ်ဝႃႈ 8 မူင်းယဝ်ႉၶႃႈၼေႃႈ။ ၼႃႇ တီႈၼၼ်ႈ တိုၵ်ႉၼင်ႈၵိၼ်ၶဝ်ႈသဵၼ်ႈၶဝ်ႈသွႆးယူႇ။ တွင်ႈလႆႈၶဝ်ႈၼႃႇ ၸဝ်ႈ သိုဝ်ႉၵိၼ်ၵၼ်လႄႈ တၢင်းၶိုၼ်းၶဝ်ႈ ႁူပ်ႉထူပ်းၵၼ်ၼႂ်းပွႆးၶႃႈၼႃႇ။ But after all the lessons learned, it would end the both of us. There's a first for everything, like her hand holding mine. Now I'm left here with the pain from her I love you goodbye. And though it hurts to watch my whole world become the warmest she would be, the thing that I forgot would set her free. I taught her how to leave. 18 in the summer, man, it feels like yesterday. When she was looking out that window on the bus to second grade. မွၵ်ႇၵုမ်ႇတၼ်ၼႃႇၶႃႈၼႃႇ တူၺ်းလူး ၼမ်ႉၼၢႆးတူၵ်းႁႅင်းၼႃႇၼႆႉ ၽူၼ်ႁူဝ်ပူႇယမ်မူတ်းၶႃႈၼႃႇ ၵုမ်ႇတၼ်ႁႅင်းၼႃႇ ဢႃႇ လူင်း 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 ၶၢမ်ႈၼႆႉၵေႃႈလႆႈ ถนนหนทางก็จะดีเป็นช่วง เป็นช่วงนะครับ ก็ที่เหลือก็จะลุลังหน่อยนะครับ โอ้โห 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 โอ้ย นี่นะครับ จะไปเป็นแบบนี้ หมอกมันปกคลุมหมดเลย นี่ถ้าถนนดีนี่ขับเร็วไม่ได้นะครับ เผลอๆ ไม่ดีอาจจะชนกันได้เลยนะครับเนี่ย ၸၢင်ႈပႃးၵေႃႈ လႄႇတူၺ်းၵၼ်လႄႈၶႃႈယဝ်ႉ။ ပေႃးမွၵ်ႇၵုမ်ႇသုမ်ႇမၼ်းလႄႈၼႃႇ ဢဝ်မိူင်းမၼ်းတၼ် ဢဝ်မိူင်းမၼ်းတၼ်ၼႃႇၶႃႈ။ တူၺ်းမွၵ်ႇၵုမ်ႇသုမ်ႇႁႅင်းၼႃႇ ယဝ်ႉၵေႃႈ တူၺ်းတၢင်းလႂ်ၵေႃႈ ဢမ်ႇၶႂ်ႈႁၼ်ၼႃႇ ၼႆႉၶႃႈ။ มองอะไรก็ไม่ค่อยเห็นนะครับ เพราะว่าหมอกมันลงเยอะ หมอกมันหนามาก พากันไปเที่ยวดูวิว บรรยากาศดีๆ หมอกลงแบบนี้ไม่น่าดีแล้วล่ะ ดีกว่าฝนนิดหน่อยนะครับ อย่างน้อยก็ดีกว่าฝนที่ไม่ตก เดี๋ยวเราไปดูกันในงานว่าจะมีอะไรให้เราดู ให้เราชม ให้เราเที่ยวบ้าง เดี๋ยวไปเจอกันข้างหน้านะครับ เดี๋ยวไปดูกันว่าจะมีอะไรให้เราเที่ยวและมีอะไรแปลกหูแปลกตาให้เราเห็นบ้างนะครับ The thing that I forgot would set her free. I taught her how to leave. เป็นยังไง โอ้ ได้บรรยากาศมาก ไม่เคยมาจุดนี้เลยนะครับ มา มันไปรักแต่งไง อ๋อ นี่รักแต่งเหรอ เราผ่านไป เราแค่ผ่านไปแต่เราไม่ได้มาแวะนะครับ เออ ใช่ ไปถึง มันเลยนี่ไปหน่อย อันนี้วิวบรรยากาศ หมอกมันปกคลุมจนไม่เห็นวิวแบบสวยๆ งาม เออ ๆ แต่ถ้าบางวันก็จะเห็นทะเลหมอก ครับ ให้ออกกำลังกายเลยครับ လီ လီ လီ။ ၼႆႉ။ วันกอบกู้รัฐฉานนะครับ ก็ตรงกับวันที่ 21 พฤษภาคมของทุกปีนะครับ มันเป็นความสำคัญอย่างยิ่งในประวัติศาสตร์ของชาวไทยใหญ่และประชาชนในรัฐฉานนะครับ เพราะเป็นวันรำลึกถึงจุดเริ่มต้นของการจับอาวุธขึ้นต่อต้านรัฐบาลเผด็จการของพม่านะครับ เพื่อทวงคืนสิทธิเสรีภาพและการปกครองของตนเอง จุดเริ่มต้นและทางประวัติศาสตร์การเป็นมาวันกอบกู้รัฐฉานนะครับ เริ่มจากสนธิสัญญาปางหลง ค.ศ. ปี 1947 นะครับ ก่อนที่พม่าจะได้รับเอกราชจากอังกฤษ และนายพลอองซานได้ลงนามข้อตกลงปางหลง ร่วมกับผู้นำกลุ่มชาติพันธุ์ต่างๆ รวมถึงรัฐฉาน โดยมีเงื่อนไขสำคัญว่าเมื่อร่วมมือกันตั้งประเทศครบ 10 ปี รัฐฉานและรัฐชาติพันธุ์อื่นๆ มีสิทธิ์แยกตัวเป็นเอกราชได้ตามรัฐธรรมนูญ ค.ศ. 1947 นะครับ การบิดพลิ้วข้อตกลง เมื่อครบกำหนด 10 ปีในปี พ.ศ. 2501 ค.ศ. 1958 รัฐบาลกลางพม่าในขณะนั้นกลับไม่ยอมทำสัญญา ซ้ำยังส่งกองทัพเข้ามาริดรอนสิทธิ กดขี่ และละเมิดสิทธิมนุษยชนประชาชนในรัฐฉาน การก่อตั้งกลุ่มหนุ่มซึกหาญในวันที่ 21 พฤษภาคม พ.ศ. 2501 ผู้นำชาวไทยใหญ่นามว่าเจ้าน้อยซอยันตะ พร้อมด้วยผู้ร่วมอุดมการณ์เริ่มแรกเพียง 30 คน ได้ร่วมกองกำลังปฏิวัติในนามกลุ่มหนุ่มซึกหาญ ขึ้นที่เมืองหาง เขตอำเภอเมืองตน ทางตอนใต้ของรัฐฉาน ก็ถือเป็นกองกำลังติดอาวุธกลุ่มแรกที่ลุกขึ้นสู้เพื่อกอบกู้เอกราชของรัฐฉานมานะครับ การรำลึกในปัจจุบันในทุกๆ ปีของกองทัพชาติแห่งรัฐฉาน RCSS SSA นำโดยพลเอกเจ้ายอดศึก รวมถึงประชาชนชาวไทยใหญ่ จะร่วมกันจัดพิธีรำลึกขึ้นอย่างยิ่งใหญ่ กองบัญชาการสูงสุดดอยไตแลง ก็ตั้งอยู่บริเวณชายแดนไทยพม่า ตรงข้ามอำเภอปางมะผ้า จังหวัดแม่ฮ่องสอน กิจกรรมสำคัญในวันกอบกู้รัฐฉานก็จะมีการสวนสนามของเหล่านักรบกองทัพกู้ชาติแห่งรัฐฉาน เพื่อแสดงแสนยานุภาพและความพร้อม พิธีวางพวงมาลาเพื่อไว้อาลัยแก่บรรพบุรุษ ทหารหาญ และประชาชนที่เสียสละชีวิตในสมรภูมิตลอดหลายสิบปีที่ผ่านมา ข้อสังเกตนะครับ วันกอบกู้รัฐฉาน 21 พฤษภาคม จะเป็นคนละวันกับวันชาติรัฐฉานนะครับ ซึ่งวันชาติรัฐฉานจะตรงกับวันที่ 7 กุมภาพันธ์นะครับ วันชาติไทยใหญ่เป็นวันรำลึกถึงการรวมตัวของเจ้าฟ้าไทยใหญ่และตัวแทนประชาชน เพื่อเลือกธงชาติและเพลงชาติ สัญลักษณ์แห่งความเป็นอันหนึ่งอันเดียวกัน ก็สำหรับปีนี้ก็จะไม่มีการเดินสวนสนามนะครับ ในวันกอบกู้รัฐฉาน แต่มีการวางพวงมาลาให้กับเหล่าทหารผู้กล้าที่ได้เสียสละเพื่อชาติ The fields could be right under our noses and rapture at our fingertips. ၵေႃႈ ယဝ်ႉတူဝ်ႈလီငၢမ်းၶႃႈၼႃႇ။ မႃးဝၢင်းမွၵ်ႇပၼ်ၵွင်းၽူႈႁတ်းႁၢၼ်ၶႃႈၼေႃႈ။ ၵမ်းၼႆႉၵေႃႈ ႁဝ်းၵေႃႈတေၶိုၼ်းလူင်းမိူဝ်းလႄႇၼႂ်းဝၢၼ်ႈထႅင်ႈ တေမီးသင်ပၼ်ႁဝ်းလႄႇၸွမ်းၼႆ။ မိူဝ်ႈၼႆႉၵေႃႈ ပီႈယၢၼ်ၼႆႉၵေႃႈဝႃႈ ၶႂ်ႈၵႂႃႇလႄႇထိူၼ်ႇၼႆၶႃႈဝႃႈ။ ႁဝ်းဢမ်ႇႁူႉဝႃႈ ၼႂ်းထိူၼ်ႇၼၼ်ႉ မွၵ်ႇၵုမ်ႇလူင်းမိူဝ်ႈၼႆႉ ၸွင်ႇမၼ်းတေလႄႇပျေႃႇလႆႈ ဢမ်ႇႁူႉၶႃႈၼႃႇ။ ၵမ်းၵေႃႈ ႁဝ်းၵေႃႈလႆႈၶိင်းၵၼ်ဝႆႉ ၼတ်ႉၵၼ်ဝႆႉ တင်းၵေႃႉလၢႆၵေႃႉၶႃႈၼႃႇ။ ပေႃးဝႃႈႁဝ်းပဵၼ်ၵႂႃႇၵေႃႈ ႁဝ်းၸင်ႇလႆႈၶိုၼ်းတေၵႂႃႇလႄႇၼႂ်းထိူၼ်ႇထႅင်ႈၵမ်းၼႆၶႃႈၼႃႇ။ ၼႆႉ မွၵ်ႇၵုမ်ႇမၼ်းၼမ်ၼႃႇၶႃႈလႄႈ။ ပေႃးမွၵ်ႇၵုမ်ႇမၼ်းၼမ် မွၵ်ႇမၼ်းလူင်းၼမ်ယဝ်ႉၵေႃႈ ပေႃးတေၵႂႃႇပိူဝ်ႉယိုဝ်းၼူၵ်ႉယိုဝ်းၼူလႄႈ ဢမ်ႇႁၼ်သင်ဢဝ်ဝႃႈ။ တႄႇမိူဝ်ႈၵႆပုၼ်ႉၼႃႇ တႄႇမိူဝ်ႈၵၢင်ၼႂ်ပုၼ်ႉၼႃႇ တၼ်းလူင်းဝႆႉ။ Feel like I'm going over the falls. Feel like I'm going over the falls. ႁဝ်းတိုၵ်ႉဢွၵ်ႇတီႈပၢင်ၵွင်းၽူႈထႁၢၼ်မႃးၶႃႈၼႃႇ။ ဢၼ်ၼႆႉ ႁဝ်းတိုၵ်ႉတေလူင်းမႃးတီႈႁူင်းႁဵၼ်းၸၼ်ႉၸွမ် တီႈလွႆတႆးလႅင်းၶႃႈ။ ႁဝ်းတူၺ်းဢၼ်ၶႃႈဝႃႈ ႁူင်းႁဵၼ်းၸၼ်ႉၸွမ်ဝႃႈၼႆ တေမီးသင်ပၼ်တူၺ်းပၼ်လႄႇၽွင်ႈၼႆၶႃႈၼႃႇ။ ၵမ်းၶိုၼ်းႁူပ်ႉထူပ်းၵၼ်ၶႃႈ။ ၵေႃႈ ၵႃႈၼႆႉၵေႃႈ ႁဝ်းၵေႃႈမႃးထိုင်ယဝ်ႉၶႃႈၼႃႇ။ ပဵၼ်ႁူင်းႁဵၼ်း ၸၢတ်ႈၸၢတ်ႈၸၼ်ႉသုင်ၶႃႈၼႃႇ။ ပဵၼ်ငဝ်ႈၸိုင်ႈၼႆၶႃႈ။ ၵူၺ်းၼႃႇ မိူဝ်ႈၼႆႉတႄႉ ဢမ်ႇမီးၵူၼ်းၶိုၼ်ႈႁူင်းႁဵၼ်းၶႃႈၼေႃႈ။ ႁဝ်းၵေႃႈဢမ်ႇႁူႉဝႃႈ တေမိူၼ်ၸိူင်ႉႁိုဝ်ၽွင်ႈ။ လႆႈဝႃႈၶႅမ်ႉယူႇၶႃႈၼႃႇ။ တီႈႁူင်းႁဵၼ်းၸိူဝ်ႉၸၢတ်ႈ လူမ်းၵေႃႈၵတ်းယဵၼ်လီၼႃႇၶႃႈ။ လႆႈတႄႉ ဢမ်ႇလူဝ်ႇပိုတ်ႇၽတ်ႉလူမ်း လူဝ်ႇပိုတ်ႇဢႄးၶဝ်ႈႁဵၼ်းၶႃႈၼႃႇ။ ယူႇၼိူဝ်ၸိၵ်းလွႆယဝ်ႉၵေႃႈ လူမ်းထူဝ်းၶဝ်ႈလီၼႃႇၶႃႈ။ တီႈၵေႃႈၵႂၢင်ႈလီ။ လႄႈႁဝ်းမႃးတူၺ်းဝႃႈ တၢင်းတႂ်ႈၼႆႉ ပဵၼ်မီးႁူင်းၵိၼ်ၶဝ်ႈၼႆၶႃႈ။ ၵမ်းၼႆႉၼေႃႈ တူၺ်းတီႈႁူင်းၵိၼ်ၶဝ်ႈ မိူဝ်ႈၼႃႇ မိူဝ်ႈၼႆႉၼႆႉ ပဵၼ်ဝၼ်းတီႈပိူၼ်ႈပိၵ်ႉႁူင်းႁဵၼ်းၼႆလႄႈ ၵေႃႈမီးလုၵ်ႈႁဵၼ်းသေၵေႃႉၼႆၶႃႈၼႃႇ။ မိူဝ်ႈၼႆႉၵေႃႈ မႃးထိုင်တီႈႁူင်း ဢၼ်ၼႆႉပဵၼ်ႁူင်းလိုဝ်ႈသဝ်း ပဵၼ်ႁူင်းလိုဝ်ႈသဝ်း ႁူင်းၵိၼ်ၶဝ်ႈၼေႃႈ။ ၶွင်တၢင်းၼွင် ၸမ်ဝႆႉပဵၼ်ႁူင်းလိုဝ်ႈသဝ်းၼႆၼႃႇ။ ႁူင်းလိုဝ်ႈသဝ်းမီးတၢင်းလင်ပဵၼ် ဢေႃႈ တၢင်းလင်ၶွင်ၶွင်ၸၢႆး ၼႆႉၶႃႈ ၼွင်ႉၼွင်ႉပိူၼ်ႈၶႃႈၼႃႇ ပိူၼ်ႈမႃးၼင်ႈၵိၼ်ၶဝ်ႈၵၼ်တီႈၵႆႈၼႆႉ။ ယဝ်ႉပိူၼ်ႈၵေႃႈတေမီးပဵၼ်ၸဝ်ႈမိုဝ်းႁဵတ်းၵေႃႈ ပဵၼ်မိုဝ်းၽႂ်မိုဝ်းမၼ်း တေပဵၼ်မီးဝဵၼ်းႁႂ်ႈၼႆၼေႃႈ။ ဢေႃႈ ၼႆႉၶဝ်ႈၽၵ်း ၵိၼ်ၵပ်းမႃးမႃႉလၢႆၵေႃႉၶႃႈၼႃႇ။ ၵမ်းၼႆႉႁူႉဝႃႈ ပေႃးဝႃႈမႃးတၢင်ႇပွၵ်ႈၼႆႉ လူဝ်ႇမႃးပေႃးရိၸၢၵ်ႈၶူဝ်း ပေႃးရိၸၢၵ်ႈၶွင် မႃးႁဵတ်းၶဝ်ႈႁဵတ်းၽၵ်းလဵင်ႉၼွင်ႉၼွင်ႉၵၼ်လီၵႂႃႇၶႃႈၼႃႇ။ ၶႅၼ်းၼၼ်ႉၼေႃႈ တေလႆႈၵိၼ်ထူဝ်ႈထိုင်ဢိတ်း။ ပေႃးဝႃႈဝႆႉပေႃးရိၸၢၵ်ႈၼႆႉ ၵူၺ်းမၼ်းၸႂ်ႈပိူၼ်ႈၵေႃႈဢမ်ႇၸႅၵ်ႇလူးၼေႃႈ။ ၶႅၼ်းၼၼ်ႉလီၵႂႃႇ။ ၵမ်းတၢင်ႇပွၵ်ႈမႃး ႁဝ်းမီးၽႅၼ်ၸိူင်ႉႁိုဝ်ၵေႃႈ ႁဝ်းၵေႃႈၸင်ႇၵွႆႈၶိုၼ်း မႃးႁဵတ်းၶဝ်ႈႁဵတ်းၽၵ်း လဵင်ႉၼွင်ႉၼွင်ႉပိူၼ်ႈတီႈၼႆႈၼႆၶႃႈၼႃႇ တီႈၼႂ်းႁူင်းႁဵၼ်းၸၼ်ႉၸွမ်။ ဢူဝ်ႇၶေႇၶႃႈ ၵမ်းၼႆႉၵေႃႈ ႁဝ်းၵေႃႈၶိုၼ်းတေၵႂႃႇလႄႇတူၺ်းထႅင်ႈတၢင်ႇတီႈၶႃႈၼႃႇ။ ႁဝ်းတေ ၼွင်ႉၼွင်ႉပိူၼ်ႈၵေႃႈတေၵိၼ်ၶဝ်ႈၵွၼ်ႇ ပိူၼ်ႈၵေႃႈၵိၼ်ယဝ်ႉၵွၼ်ႇၶႃႈ မိူဝ်ႈလဵဝ်ၼႆႉ။ ၵမ်းႁဝ်းၵေႃႈၶိုၼ်းတေၶိုၼ်းၶဝ်ႈတူၺ်းထႅင်ႈတၢင်းၼိူဝ် ဝႃႈမိူဝ်ႈၼႆႉ ၼႂ်းပၢင်ပွႆးတေမီးသင်ၽွင်ႈၼႆၶႃႈၼႃႇ။ ၶိုၼ်းၵႂႃႇႁူပ်ႉထူပ်းၵၼ်ထႅင်ႈၶႃႈ။ ၼႆႉၵေႃႈ ႁဝ်းတိုၵ်ႉတေၶိုၼ်ႈမိူဝ်းထႅင်ႈတၢင်းၼိုင်ႈၼႆၶႃႈၼႃႇ။ ဢၼ်ၼႆႉ ႁဝ်းလူင်းမႃးထႅင်ႈတၢင်းၵေႃႈ တေၶိုၼ်ႈမိူဝ်းထႅင်ႈတၢင်းၼိုင်ႈၼႆၶႃႈၼေႃႈ။ ၵတ်းလီၼႃႇၶႃႈ ၼႂ်းတၢင်းၼႆႉၼႃႇ။ ဢေႃႈ မႃးၺႃးလၢၼ်ႉတၢင်းၵိၼ် ပႆႁႃသိုဝ်ႉၵိၼ်တၢင်းၵိၼ် ၶဝ်ႈမုၼ်းၶဝ်ႈပွင်းဢိတ်း မႃးဝႄႉလႄႇတူၺ်း မီးသင်ၵိၼ်ၽွင်ႈၼႆႉ တူၺ်းတူၺ်းၶႃႈ။ ဢေႃႈ ဢႃႇၵၢတ်ႇ ဢီႈသင်ၶႃႈၵေႃႈ။ ဢေႃႈ ပဵၼ်သင်ၶႃႈ။ ဢူဝ်ႈ ၵတ်းလီၼႃႇၶႃႈ ၼႆႉၵေႃႈၼႆႉၼႃႇ တႄႉ မၼ်းၵတ်းယဵၼ်လီတႄႉ လူမ်းၵေႃႈထူဝ်းလီၼႃႇ။ မၼ်းလႆႈႁွႆႈသင်ႇမႄႈပႃႈၵိၼ်ဢီႈသင်လႄႈ ႁဝ်းဢမ်ႇႁူႉၶႃႈၼႃႇ။ ၵူၼ်းၼိုင်ႈယၢမ်းပၼ်ၶႃႈ သွင်ထူင် သွင်လႆႁႃႉ။ လႆႈဢေႃႈ။ ဢေႃႈၶႃႈ ဢဝ်ပႃးၵၢင်ႁႂ်ႈၼႃႇ။ ဢေႃႈၶႃႈ ပဵၼ်သင်ၶႃႈ။ ၼႆၶႃႈၼႃႇ ဝၼ်းၼႆႉ ထႃႈမႃးၵိၼ်ၼဵင်ႈယမ်းဢေႃႈ သင်ႇၼဵင်ႈယမ်း မၵ်ႉၼႃႇ။ မႃး ယူႇၵဵင်းမႆႇမႃးၶႃႈ ယူႇၼႆႉ။ ယူႇမႄႈႁွင်ႈသွၼ်ၵူၺ်းဢေႃႈ။ ဢေႃႈ မႃးလႄႇ မႃးၶႃႈၼႃႇ လဵင်ႉၵူဝ်ႇၶဝ် ၶႅမ်ႉၼႃႇၶႃႈ။ ၼႃႇ รสชาติเป็นไงพี่ อร่อยครับ อร่อย อร่อยแบบ แปลกๆ ดี มัน พี่กินที่ทางฝั่งไทยอะ มันจะแบบ เขาจะปรุงรสเพิ่มเยอะ แต่ที่นี่คือเขาใส่แค่เกลือ กี้ถามพี่นางเนาะ ใช่ครับ เกลือรสดี ၼႆႉၶႃႈၼႃႇ မၼ်း ပေႃးဝႃႈၸဵမ်ၵိူဝ်ဢိတ်းၵေႃႈ တိူမ်းမၢၵ်ႇၶိူဝ်သူမ်ႈသႂ်ႇၼႆႉ။ อร่อยนะ จะหมดแล้วอะ เดี๋ยวดิ อร่อยจริง อร่อยจริง อากาศก็ดี ลมก็เย็น ครับ မိူဝ်ႈလဵဝ်ၵေႃႈ ႁဝ်းဢွၵ်ႇတီႈလၢၼ်ႉမႃးၶႃႈၼႃႇ၊ ႁဝ်းတိုၵ်ႉတေၶပ်းလူတ်ႉ လႄႈၵေႃႈ ၶိုၼ်ႈမိူဝ်းၸွမ်းၸိူဝ်းလွႆၶႃႈၼေႃႈ၊ ၵေႃႈလႆႈလႄႇပၼ်ႇလွႆႁႂ်ႈဢိတ်းၼႆၶႃႈၼႃႇ။ သဵၼ်ႈတၢင်းသၢႆတၢင်းႁဝ်းတႄႉၵေႃႈ ဢမ်ႇပေႃးၶႅမ်ႉၵႂႃႇၶႃႈ၊ ပဵၼ်ၼႃႇၵေႃႈ ၶႅၼ်းယူႇၵူၺ်း မၼ်းၵေႃႈဢမ်ႇပေႃးမိုၼ်ႈၼႆၶႃႈ။ ပေႃးပလၢတ်ႈဢိတ်းၵေႃႈ လူမ်ႉၵမ်းလဵဝ်ၶႃႈၼႆႉ။ ขับรถคันเดียวนะครับนะ ขับข้างเดียวนะครับ แต่ถ้าถามว่าทางมันยากไหม ก็ไม่ได้ยากอะไรเท่าไหร่นะครับ ก็โอเคอยู่ เพราะฝนไม่ตก เดี๋ยวเราก็จะขึ้นไปทางโรงเรียนนะครับ ตอนนี้เราอยู่ในห้วย လူမ်းၵတ်းယဵၼ်လီၼႃႇၶႃႈၼႃႇ ၶပ်းလူတ်ႉၵေႃႈပျေႃႇ။ ၵႃႈၼႆႉ တီႈပိူၼ်ႈႁဵတ်းၶဝ်ႈႁဵတ်းၽၵ်း ၵေႃႈတေလဵင်ႉၵူၼ်းသိုၵ်းၼႂ်းၶမ်ႈၼႆႉၼႆၶႃႈၼႃႇ။ ၼႆႉၶႃႈ တူၺ်းလူး ၼႆႉ ဢၼ်ၼႆႉ ဢူဝ်ႈ ႁဵတ်းယႂ်ႇယႂ်ႇၼမ်ၼမ်မိူၼ်ၼႆၼႆႉၼႃႇ။ ၵမ်းၶႃႈ တူၺ်းၶႃႈ ၼႂ်းၵၢင်ၶမ်ႈၼႆႉ ပိူၼ်ႈတေႁဵတ်းလဵင်ႉၵူၼ်းသိုၵ်း ၵိၼ်ၶဝ်ႈႁူမ်ႈမူႇၼႆၶႃႈၼႃႇ။ ၵမ်းၶိုၼ်းယႃႉၵၼ်ထႅင်ႈ။ ก็สำหรับวันนี้ก็จะขอปิดท้ายด้วยการนั่งสังสรรค์กับเพื่อนทหารบนดอยไตแลงก่อนนะครับ สำหรับคลิปต่อไปเราจะพาไปเที่ยวที่ไหน จะพาไปชมวิวที่ไหน ก็รอชมตอนต่อไปแล้วกันนะครับผม